မႂ်ႇသုင်ၶႃႈ ပူပ်ႉၺႃးၶႃႈထႅင်ႈၶႃႈၼေႃႈ။ မိူဝ်ႈၼႆႉၶႃႈတေမႃးၼႄလၢႆးၶုတ်းလိၼ်ၶႃႈၼေႃႈ။ လႄႈၵေႃႈ ၶုတ်းလိၼ်ၼႆႉ ၽႂ်ၽႂ်ၵေႃႈတေႁူႉၶႃႈၼေႃႈ၊ ၽႂ်ၵေႃႈတေမေႃၶႃႈၼေႃႈ။ မီးသင်မႃးၼႄ ပီႈၼွင်ႉဢူၺ်းၵေႃႉၶဝ် ၵူႈလႆႈၶလိပ်ႉၶဝ်ၶႃႈၼေႃႈ။ ၵေႃႈလႆႈဢဝ်ၽႃႈယၢမ်းသႂ်ႇမႃးထၢႆႇၼႄၶႃႈ။ မိူဝ်ႈၼႆႉၶႃႈတေမႃးၶုတ်းလိၼ်ၸိူင်ႉႁိုဝ်လႃႇ ပေႃးဝႃႈၼႆ တေမႃးၶုတ်းလိၼ် တၢင်းၵႂၢင်ႈမွၵ်ႈ 50 ၶႃႈၼေႃႈ၊ 50 သဵၼ်ႇ ၵေႃႈမွၵ်ႈ သွၵ်ႇ သွၵ်ႇပၢႆ 2 သွၵ်ႇၶႃႈၼေႃႈ။ ဢေႃႈၶႃႈ တၢင်းလိုၵ်ႉမီးမွၵ်ႈ ပဵင်းဢူၵ်းၶႃႈၼေႃႈ၊ ပဵင်းဢူၵ်း ဢေႃႈၶႃႈ။ ၼင်ႈႁႂ်ႈလႆႈပဵင်းဢူၵ်း လဵမ်ႈၸႂ်ၶႃႈၼႃႈ၊ ၸုၵ်းၶႃႈၼေႃႈ။ ၵေႃႈမိူဝ်ႈလဵဝ်မၼ်းပဵၼ်ၶူတ်ႉယဝ်ႉၶႃႈၼေႃႈ။ ဢေႃႈၶႃႈ မိူဝ်ႈၸႂ်ႉၸေႃး တီႈတၢင်းသဵမ်ၶႃႈၼေႃႈ၊ ၵမ်ႈၼမ်ပဵၼ်ၸေႃးၶႃႈၼေႃႈ၊ ၸေႃးဢၼ်လဵဝ်ၶႃႈ။ ဢေႃႈၶႃႈ မႃးတူၺ်းၸွမ်းၵၼ်ၶႃႈၼေႃႈ။ ၼႆႉၶႃႈ ဢဝ်သဵမ်ပိုတ်ႇၼႃႈၵွၼ်ႇၶႃႈၼေႃႈ။ လိၼ်မၼ်းတေၶႅင်ၶႃႈၼေႃႈ တၢင်းၼိူဝ် ၵေႃႈတေလႆႈၸႂ်ႉသဵမ် ၸႂ်ႉၸွပ်ႇၶႃႈၼေႃႈ ၶုတ်းပႅတ်ႈ ၼႆႉၶႃႈ။ ဢဝ်ၸေႃးမႃးတႅင်ႇၶႃႈၼေႃႈ၊ ၸေႃးမႃးႁဵတ်း ၸေႃးၶုတ်းၶႃႈၵမ်းၼႆႉ လၢတ်ႈၵႂႃႇၶႃႈၼေႃႈ မိူၼ်ၵၼ်ၶႃႈၼေႃႈ။ ၶုတ်းတီႈသင်ၶႃႈလႃႇ ပေႃးဝႃႈၼႆၸိုင် ၼႆႉတေၶုတ်း ၽင်သဝ်ၶႃႈၼေႃႈ၊ သဝ်လဵၵ်း ယဝ်ႉၵေႃႈတေလေႃႇဢုတ်ႇၸွမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉပီႈၼွင်ႉၶဝ်ၵေႃႈ လႆႈတိတ်းတၢမ်းၶႃႈ တေႁၼ်ၶႃႈၼေႃႈ။ မိူၼ်တင်းၶဝ် ၶဝ် ယၢမ်ႈႁဵတ်းၼႄလၢႆးၵွပ်ႈၼေႃႇၶႃႈၼေႃႈ။ ၵေႃႈပဵၼ်ၼေႃႇတူဝ်ၼၼ်ႉၶႃႈလႄႈၼႃႇ။ တႄႉၶႃႈ တေၵႂႃႇၶုတ်း ပေႃးဝႃႈမၼ်းဢွၵ်ႇႁၢၵ်ႈမႃး တေၵႂႃႇၶုတ်းမႃး တေမႃးၽုၵ်ႇတူၺ်းၼႆၶႃႈ။ လႄႈတေႁဵတ်းသဝ် ၶုတ်းႁူးသဝ် တႃႇမုင်းတၢင်းၼိူဝ်ၶႃႈ တႃႇမုင်းၼိူဝ် တႃႇႁႄႉလႅတ်ႇႁႄႉၽူၼ်ၶႃႈၼေႃႈၶႃႈ။ ဢေႃႈၶႃႈ ပေႃးဝႃႈ ႁဵတ်းမုင်းႁဵတ်းႁူမ်ႈၵႂႃႇယဝ်ႉၶႃႈၼႆ ထိုင်ၶၢဝ်းဢဝ်မႃးၽုၵ်ႇမႃး ၵႂႃႇဢွၵ်ႇမႃးၼႆ ဝႃႈၶဝ်မီးၶၢဝ်းယၢမ်းတေဢဝ်မႃးၼႄပီႈၼွင်ႉၶဝ်ထႅင်ႈၵမ်းၶႃႈၼေႃႈ။ ဢေႃႈ ၼႆႉတေပဵၼ်ႁၢင်ႈၽၢင်ဝႆႉ ဢဝ်ၸေႃးႁဝ်းၶႃႈၶုတ်းၵႂႃႇၶႃႈၼေႃႈ။ တေပဵၼ်သီၸဵင်ႇႁႅင်းၶႃႈၼေႃႈ။ မိူဝ်ႈလဵဝ်လူင်းမွၵ်ႈ ဢၢႆႈ မိူဝ်ႈလဵဝ်လူင်းမွၵ်ႈၶိုပ်ႈၶႃႈၼေႃႈ။ မွၵ်ႈၶိုပ်ႈ မွၵ်ႈၶိုပ်ႈၶႃႈ။ ဢူဝ်ႈ ၵေႃႈတၢင်းၼၼ်ႉၼမ်ၶႃႈၼႃႈ။ ဝႆႉသေၶုတ်းၵႂႃႇ လႆႈၵမ်းဢၼ်ၼိုင်ႈၶႃႈၼေႃႈ။ ၵေႃႈၶိုဝ်း မႆႈၵေႃႈမႆႈပႅတ်ႈယဝ်ႉၶႃႈ ပီႈၼွင်ႉၶဝ်ဢႃႈ။ ၼႆႉၶႃႈ လႆႈၶႃႈ ၶိုင်ႈတႄႉ လႆႈၶိုင်ႈယဝ်ႉၶႃႈ ၽႂ်ဢိတ်းၶႃႈၼေႃႈ။ ယိင်ႈလိုၵ်ႉယိင်ႈဢဝ် ၶူဝ်ယိင်ႈၶိုၼ်ႈယၢပ်ႇၶႃႈ။ လဵဝ် သဵမ်ၼႆႉ ၶၢမ်ႇဝႆႉတီႈၼႆႈၵေႃႈ ၸူဝ်းၼႆႉ တႅင်းသႂ်ႇၼႆႉ ယုၵ်ႉၶိုၼ်ႈမႃးပႅတ်ႈ။ ၼႆႉၶႃႈ ပီႈၼွင်ႉၶႃႈ။ ဢေႃႈၶႃႈ ၼႆႉၼႃႇ တႄႇဝႃႈၼႆႉ တႄႇဝႃႈၼႆႉၼေႃႈ။ ဢေႃႈ တၢင်းလိုၵ်ႉ 1 မဵတ်ႉၶႃႈၼေႃႈ၊ တၢင်းၵႂၢင်ႈ 50 ပၼ်မူၼ်းၶႃႈၼႃႇ သီၼႃႈၶႃႈ။ တေၸႂ်ႉၸွပ်ႇ ၸႂ်ႉသဵမ် ၸႂ်ႉၸူဝ်းၶႃႈၼေႃႈ။ ဢေႃႈၶႃႈ သင်ဝႃႈလႆႈၸႂ်ၶလိပ်ႉၼႆႉၼႆ ယႃႇလိုမ်း တဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉပၼ် ႁႅင်းၸႂ်ၶႃႈၶႃႈၼေႃႈ။